ပီပုတ်ႉထသႃႇသၼႃႇ 2568 ဝႃႇ။ ပီၸုလသၵ်ႉၵရႃႇၸႃႇ 1386 တူဝ်၊ ပီၵၢပ်ႇသီ လိူၼ် 4 ၶိုၼ်ႈ 5 ၶမ်ႈ၊ ပီၶရိတ်ႉ ဝၼ်းထီႉ 2 လိူၼ်ၾႅပ်ႇဝႃႇရီႇ ပီ 2025၊ ပီတႆး 2119။ ၼႂ်းဝၼ်းထူၼ်ႈသွင် ၼႂ်းဝၼ်းမိူဝ်ႈၼႆႉ ႁဝ်းၵေႃႈတေလႆႈမႃးသပ်းလႅင်း လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ၼႂ်းၶၢဝ်းယၢမ်းဝေးလႃး မူင်းတေႃႇထိုင် 3 မူင်း ၶၢဝ်းယၢမ်းၵၢင်ဝၼ်း။ ဢၼ်ၼႆႉၵေႃႈ ႁဝ်းမႃးသပ်းလႅင်း ၽၢႆႇလိုဝ်ႉ ၽၢႆႇမိူင်းၼိူဝ် တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်းႁဝ်း ပၢင်တြႃးပွၵ်ႈၵမ်းထူၼ်ႈ 13 တီႈဢၼတ်ႉတၼွင်ၶဵဝ် မိူင်းဝၢၼ်ႈလူမ်း လွႆသထူင် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆႉ။ လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်းၼၼ်ႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်ႉႁဝ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးဝႃႈႁဝ်းၶဵင်ႈပူၼ်ႉတီႈၼႃႇၼႆ မၼ်းၶႂ်ႈႁႆႈၶႂ်ႈသၼ်ႇ၊ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆ သမ်ႉၶႂ်ႈလပ်းၶႂ်ႈၼွၼ်း။ တွင်းဝႃႈ ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉၼၼ်ႉ ၵပ်းၵၢႆႇလူၺ်ႈလွင်ႈဝႆႉဝၢင်းတူဝ်ဝၢင်းၸႂ်ႁဝ်း။ ပေႃးၸႂ်ႁဝ်းၶဵင်ႈၵေႃႈ တူဝ်ႁဝ်းၵေႃႈၶဵင်ႈ၊ ၸႂ်ႁဝ်းယွၼ်ႇယၢၼ်းၼႆၵေႃႈ တူဝ်ႁဝ်းၵေႃႈယွၼ်ႇယၢၼ်း။ ၵွပ်ႈပိူဝ်ႈၼၼ်ၼႆ မၸ်ႉၸျိမပတိပတႃႇ ဝႃႈၼၼ်ႉ ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ဢွမ်ႈႁႂ်ႈၶဝ်ႈၸႂ်လီလီ ၵျၢင်ႉတိုဝ်းၵမ်ၼမ်ၼမ် ဢဝ်ဢိတ်းဢိတ်း။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ပွင်ႇဝႃႈ ႁႂ်ႈႁဝ်းလပ်းတႃ ယႃႇပေႁႂ်ႈမိုၼ်းတႃ။ ပေႃးႁဝ်းမိုၼ်းတႃၼႆ ႁဝ်းၵေႃႈႁၼ်ပိူၼ်ႈ ႁဝ်းၵေႃႈဝူၼ်ႉၸဵၼ်းၸႃးၽိတ်းပိူၼ်ႈ။ ၵွပ်ႈပိူဝ်ႈၼၼ်ၼႆလႄႈ ယႃႇပေႁႂ်ႈႁဝ်းၵႆႉၵႆႉမိုၼ်းတႃ၊ ယႃႇပေမွင်းၶိင်ႇမွင်းၶၢဝ်းမွင်းယၢမ်း၊ ပိူၼ်ႈၵေႃႈၼင်ႈလႆႈ ႁဝ်းၵေႃႈၼင်ႈလႆႈ။ မၼ်းပႆႇထိုင်ၶိင်ႇၶႃႈၶၢဝ်းယၢမ်းဝေးလႃးတိူဝ်ႉၼႆၵေႃႈ ႁဝ်းယႃႇပေၵိုင်ႉၵၢင်ႉၽိုၼ်ႉၵၢင်ႈ ယႃႇပေၵိုင်ႉၵၢင်ႉၽိုၼ်ႉၼိုင် ယႃႇပေၵိုင်ႉၵၢင်ႉပိုတ်ႇတႃမိုၼ်းတႃတိူဝ်ႉ။ ႁႂ်ႈႁဝ်းပိုတ်ႇတူၺ်းတႃတၢင်းၼႂ်းႁဝ်း၊ တႃတၢင်းၼွၵ်ႈၼႆႉ မၼ်းၼမ်ၼႃႇလူး။ တွင်းဝႃႈ ႁႂ်ႈႁဝ်းပိုတ်ႇတႃတၢင်းၼႂ်း ႁႂ်ႈလပ်းတႃတၢင်းၼွၵ်ႈ။ ၵူၺ်းၵႃႈ မိူဝ်ႈဢၼ်ႁဝ်းဢမ်ႇပႆႇႁၼ်တုၵ်ႉၶတိူဝ်ႉ ဢမ်ႇပႆႇႁၼ်ၸဵပ်းတိူဝ်ႉၼၼ်ႉ ဢမ်ႇပႆႇပွင်ႇၸႂ်တြႃးဢၼတ်ႉတတိူဝ်ႉၼၼ်ႉၼႆၵေႃႈ ႁႂ်ႈႁဝ်းတူၺ်းတီႈလူမ်းႁၢႆၸႂ်ၶဝ်ႈဢွၵ်ႇဢွၼ်တၢင်း။ ႁၢႆၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ႁၢႆၸႂ်ဢွၵ်ႇယၢဝ်းယၢဝ်း၊ ႁၢႆၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ၊ ႁၢႆၸႂ်ၵေႃႈလႆႈ ႁွႆႈၸႂ်ၵေႃႈလႆႈ ပဵၼ်ဢၼ်လဵဝ်ၵၼ်ၼႃႇ။ ပေႃးဝႃႈမၼ်းၶဝ်ႈၵႂႃႇယဝ်ႉၼႆၵေႃႈ ႁႂ်ႈႁဝ်းၸဵၼ်းၸႃးဝူၼ်ႉဝႃႈ ၵိူတ်ႇ၊ ပေႃးမၼ်းဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းၸဵၼ်းၸႃးဝူၼ်ႉဝႃႈ တၢႆ၊ ၵိူတ်ႇတၢႆ ၵိူတ်ႇတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းတီႈလူမ်းထူၺ်ႈၸႂ် လူမ်းႁၢႆၸႂ်ၼၼ်ႉ တေႃႇပေႃးသုတ်းပေႃးသဵင်ႈ ဢမ်ႇၸႂ်ႈ။ မိူဝ်ႈႁူဝ်လူႇငဝ်ႈမၼ်းငႄႈ။ ၵမ်းၼႆႉ ပေႃးတူၺ်းၸွမ်းယဝ်ႉၼႆၵေႃႈ ႁႂ်ႈႁဝ်းၸဵၼ်းၸႃးဝူၼ်ႉၸွမ်း။ ၵွပ်ႈပိူဝ်ႈဝႃႈ ႁဝ်းမီးလွင်ႈတၢင်းယုမ်ႇဝႆႉဝႃႈ မၼ်းပဵၼ်တူဝ်ၶွင်ႁဝ်း။ တူဝ်ၶွင်ႁဝ်းၼႆႉ ႁဝ်းဢုပ်ႉပိူင်ႇလႆႈ ႁဝ်းဝၢင်းၶပ်းမၼ်းလႆႈ။ ႁဝ်းယုမ်ႇဝႃႈ ၸႂ်ၼႆႉ မၼ်းပဵၼ်ၶွင်ႁဝ်း၊ ႁဝ်းယုမ်ႇဝႃႈ ၸႂ်ၼႆႉ ႁဝ်းဢုပ်ႉပိူင်ႇဝၢင်းၶပ်းမၼ်းလႆႈ။ ဢၼ်ၼႆႉ မၼ်းပဵၼ်လွင်ႈတၢင်းႁၼ်ႁဝ်း။ ပိူၼ်ႈႁွင်ႉဝႃႈ တၢင်းယုမ်ႇၽိတ်း တၢင်းၸဵၼ်းၸႃးဝူၼ်ႉၽိတ်း။ ဢၼ်ၼႆႉ ႁဝ်းယုမ်ႇၽိတ်းဝူၼ်ႉၽိတ်းမႃး တလွတ်ႇဝေးလႃး။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼႆႉ တေႃႇထိုင်မိူဝ်ႈလဵဝ် ႁဝ်းၵေႃႈယင်းတိုၵ်ႉယုမ်ႇၽိတ်းယူႇ ဝႃႈမၼ်းပဵၼ်ၶွင်ႁဝ်းတိၵ်းတိၵ်းဢႃႈ။ ပဵၼ်လုၵ်ႈႁဝ်း ႁိူၼ်းႁဝ်း ပဵၼ်ဝၢၼ်ႈႁဝ်း မိူင်းႁဝ်း ပဵၼ်ပီႈႁဝ်း ၼွင်ႉႁဝ်း ပဵၼ်ဢုတ်ႉၸႃႇၶူဝ်းၶွင်ငိုၼ်းၶမ်း ပဵၼ်သူၼ် ပဵၼ်ႁႆႈ ပဵၼ်ၼႃးၶွင်ႁဝ်း ၸိူင်ႉၼႆ။ တေႃႇထိုင်ပေႃးမႃးပဵၼ်ၶွင်ႁဝ်း ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼႆႉ မၼ်းပဵၼ်လွင်ႈတၢင်းတီႈဢၼ်ႁဝ်းႁၼ်ဝႆႉၼၼ်ႉၼႃႇ။ ၼႂ်းပႃႇလိၼၼ်ႉ ႁွင်ႉဝႃႈ မိတ်ႉသႃႇတိတ်ႉထိ။ မိတ်ႉသႃႇတိတ်ႉထိၼၼ်ႉ ပွင်ႇဝႃႈ တၢင်းႁၼ် ဢၼ်ႁဝ်းႁၼ်ယူႇၼၼ်ႉ မၼ်းႁၼ်ၽိတ်း မၼ်းႁၼ်ဢၼ်မၢၼ်ႇ။ မိတ်ႉသႃႇသင်ႇၵပ်ႉပၼႆႉၼႃႇ တၢင်းၽိၸႃရၼႃဝူၼ်ႉၽိတ်း တၢင်းဢၼ်ႁဝ်းၸဵၼ်းၸႃးဝူၼ်ႉယူႇ ၼၼ်ႉၵေႃႈ မၼ်းပဵၼ်ဢၼ်ၽိတ်း။ ၵွပ်ႈပိူဝ်ႈဝႃႈ ႁဝ်းႁၼ်ၽိတ်း ဝူၼ်ႉၽိတ်းယဝ်ႉၼႆၵေႃႈ ႁဝ်းၸင်ႇတေလႆႈၶွင်ၽိတ်းမိူဝ်ႈလဵဝ်ၼႆႉ။ ၶွင်တီႈဢၼ်ႁဝ်းလႆႈၽိတ်း လႆႈၽိတ်းၼႆႉ ဢၼ်ႁဝ်းလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆၼႆႉ ဢၼ်ၼႆႉ ႁဝ်းလႆႈၶွင်ၽိတ်း။ ပေႃးႁဝ်းလႆႈၶွင်တႄႉၼႆၵေႃႈ ႁဝ်းဢမ်ႇလႆႈမႃးၵိူတ်ႇထႅင်ႈဢႃႈ။ ႁဝ်းၵႂႃႇၸွမ်းၽြႃးပုတ်ႉထၸဝ်ႈ၊ ႁဝ်းၵႂႃႇၸွမ်းပၸ်ႉၸေႇၵပုတ်ႉထၶဝ်ၸဝ်ႈ၊ ႁဝ်းၵႂႃႇၸွမ်းရႁၼ်းတႃႇ ၽြႃးဢရႁၼ်ႇ၊ ႁဝ်းၵႂႃႇၸွမ်းဢရိယႃႇၶဝ်ယဝ်ႉဢႃႈ။ ၵွပ်ႈပိူဝ်ႈဝႃႈ ႁဝ်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ၸဵၼ်းၸႃးမၢၼ်ႇမႅၼ်ႈၼႆ ႁဝ်းၵေႃႈၸင်ႇတေယူႇတိုၵ်ႉၶၢင်ႉဝႆႉယူႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းပေႃးပဵၼ်လွင်ႈတၢင်းၸဵၼ်းၸႃးႁဝ်းၼၼ်ႉၼႃႇ လွင်ႈတၢင်းဢၼ်ႁဝ်းဝူၼ်ႉၼၼ်ႉၼႃႇ ႁဝ်းသမ်ႉတေလႆႈမႃးၽိုၵ်း ၼင်ႇႁိုဝ်ႁဝ်းပေႃးတေၶဝ်ႈၸႂ်ၼၼ်ႉ။ တြႃးၼႆႉ တီႈတႄႉမၼ်းဢမ်ႇၸႂ်ႈပဵၼ်ဢၼ်ယၢပ်ႇသင်လႄႈ။ ႁဝ်းလူဝ်ႇပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆၵေႃႈယဝ်ႉၼႆ။ ႁဝ်းၼင်ႈလပ်းတႃဝႆႉယူႇၼႆၵေႃႈ ပေႃးဝႃႈမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၼႆၼႆႉ ဢေႃႈ မၼ်းဢမ်ႇၸႂ်ႈၶွင်ၵဝ်လူး၊ မၼ်းပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၵဝ်၊ မၼ်းဢမ်ႇၸႂ်ႈတူဝ်ၵဝ်၊ မၼ်းဢမ်ႇၸႂ်ႈတူဝ်ၵူ။ ၵႃႈၼႆႉၼႆႉ မၼ်းဢမ်ႇၸႂ်ႈမီးသင်ၼမ်။ ၵူၺ်းၵႃႈ ဢၼ်သပ်းလႅင်းၼမ်ၼၼ်ႉၼႆႉ မၢင်ပွၵ်ႈႁဝ်းၵေႃႈ တေဢမ်ႇပွင်ႇမူတ်းၼၼ်ႉၼႃႇ၊ ပွင်ႇၽွင်ႈ ပွင်ႇၽွင်ႈၼၼ်ႉၼႃႇ။ ယူႇလၢႆၵေႃႈ ႁဝ်းၵေႃႈသပ်းလႅင်းၽၢႆႇတႆး ၽၢႆႇမိူင်းၼိူဝ် ၽၢႆႇလိုဝ်ႉ ၽၢႆႇၶိုၼ်။ ပေႃးထၢင်ႇဝၼ်းသွင်ဝၼ်းမႃး ၵူၼ်းထႆးမႃးၼႆၵေႃႈ ႁဝ်းၵေႃႈသမ်ႉတေသပ်းလႅင်းၽၢႆႇထႆးၼႆၶႃႈ။ ပေႃးဢမ်ႇၸႂ်ႈၼႆ ႁဝ်းပွင်ႇၼမ်ၵေႃႈ ပွင်ႇဢိတ်းဢိတ်းၵေႃႈ ယင်းလီၼၼ်ႉၼႃႇ။ ႁႂ်ႈႁဝ်းၶဝ်ႈၸႂ်ပွင်ႇၸႂ်လီလီ ဢိတ်းဢိတ်းၵေႃႈ ယင်းလီၼၼ်ႉၼႃႇ။ မိူၼ်မိူဝ်ႈၽြႃးပုတ်ႉထၸဝ်ႈႁဝ်းယူႇၼၼ်ႉၼႆ သင်ဝႃႈမီးၵူၼ်း မိူဝ်ႈၵႃႈပၢၼ်မိူဝ်ႈၼၼ်ႉၼၼ်ႉ ၵူၼ်းမၼ်းမီးလၢႆဝၢၼ်ႈလၢႆမိူင်းလူး။ ၵူၼ်းၶႄႇၵေႃႈမီး ၵူၼ်းမၢၼ်ႈၵေႃႈမီး ၵူၼ်းတႆးၵေႃႈမီး မိူၼ်မိူဝ်ႈလဵဝ် ၵူၼ်းၼႆႉမၼ်းမီးလၢႆၽႃႇသႃႇ။ ၵူၺ်းၵႃႈ ပုတ်ႉထၸဝ်ႈႁဝ်းၼၼ်ႉ ပေႃးဝႃႈၵူၼ်းတႆးမႃးၼႆၵေႃႈ ႁေႃးတြႃးတႆးၼႆႉ၊ ပေႃးၶိုၼ်မႃးၼႆၵေႃႈ ႁေႃးတြႃးၶိုၼ်ၼႃႇ၊ ပေႃးၶႄႇမႃးၼႆၵေႃႈ ႁေႃးတြႃးၶႄႇပၼ်ၼႃႇ၊ ပေႃးၵလႃးမႃးၼႆၵေႃႈ ႁေႃးတြႃးၵလႃးပၼ်ဝႃႈ။ ၵမ်းၼႆႉ ၵူၼ်း ဢၼ်ၼႆႉ ႁဝ်းဝႃႈ ပိူင်တႅၵ်ႈမၼ်းၵၼ်ၼေႃႈ။ ဢေႃႈ ၽြႃးပုတ်ႉထၸဝ်ႈႁဝ်းၵေႃႈ မိူၼ်ၵူၼ်းႁဝ်းၵူၺ်းလူး ၼႆဝႃႈ။ လၢတ်ႈၵႂၢမ်းတႆးပီႈပီႈၵေႃႈ လၢတ်ႈၵႂၢမ်းတႆးၵေႃႈ ပဵၼ်တႆးၵမ်းလဵဝ်ဢႃႈ။ ဢၼ်တႆးၵႂႃႇထွမ်ႇၼၼ်ႉၵေႃႈ ၽြႃးပုတ်ႉထၸဝ်ႈႁဝ်း ႁေႃးၵႂၢမ်း ႁေႃးတြႃးတႆးၼႄၶဝ်ၼႃႇ။ ၵမ်းၼႆႉ ပေႃးမိူင်းၼိူဝ်ၵႂႃႇထွမ်ႇၼႆသမ်ႉ ၽြႃးႁဝ်းၼႆႉ ပဵၼ်မိူင်းၼိူဝ်ၵူၺ်း ဢမ်ႇၸႂ်ႈတႆးၵူၺ်း။ ပေႃးၶႄႇၵႂႃႇထွမ်ႇၼႆၵေႃႈ ၶႄႇၵေႃႈသမ်ႉဝႃႈ ၽြႃးႁဝ်းၼႆႉ ပဵၼ်ၶႄႇ လၢတ်ႈၵႂၢမ်းၶႄႇႁဝ်းၼႆႉ ၵလႃးၵႂႃႇထွမ်ႇၵေႃႈ မိူၼ်ၸိူင်ႉၼၼ်မိူၼ်ၵၼ်။ ၵမ်းၼႆႉ ၽြႃးပုတ်ႉထၸဝ်ႈႁဝ်း ၸင်ႇတေမႃးဝႃႈ မၼ်းဢမ်ႇၸႂ်ႈဢႃႈ ပိူၼ်ႈတေထၢင်ႇလဵၵ်ႉပႅတ်ႈဢႃႈ။ ၸင်ႇဝႃႈ တေလႆႈဢဝ်ပႃႇလိႁေႃးဢွၼ်တၢင်း ၸင်ႇတေသပ်းလႅင်း ႁႂ်ႈမၼ်းပဵၼ်ၽႃႇသႃႇၽႂ်ၽႃႇသႃႇမၼ်း။ ၽြႃးပုတ်ႉထၸဝ်ႈႁဝ်းၵေႃႈ တူၺ်းၼၼ်ႉၼႃႇ ၵူၼ်းသင်မီးၼမ် ဢၼ်ၼႆႉ ႁဝ်းဝႃႈ ပိူင်တႅၵ်ႈမၼ်းၵႃႈ။ ပေႃးဝႃႈ ၵူၼ်းတႆးမီးၼမ်ၼႆၵေႃႈ ပေႃးဝႃႈ ႁေႃးပႃႇလိယဝ်ႉၼႆၵေႃႈ သပ်းလႅင်းၽၢႆႇတႆး။ ပေႃးဝႃႈ ၵူၼ်းမၢၼ်ႈမီးၼမ်ၼႆၵေႃႈ ပေႃးႁေႃးပႃႇလိယဝ်ႉၼႆၵေႃႈ သပ်းလႅင်းပၢႆးမၢၼ်ႈ ၵေႃႈႁဵတ်းၸိူင်ႉၼၼ်ၵႃႈ ႁဝ်းဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းသႂ်ၵႂႃႇ။ ႁဝ်းဢမ်ႇပွင်ႇၼမ်ၼႆၵေႃႈ ပွင်ႇဢိတ်းဢိတ်းၼႆၵေႃႈ လႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢၼ်ႁဝ်းယုမ်ႇဝႃႈ မၼ်းပဵၼ်ၶွင်ႁဝ်းၼႆႉ ၸွင်ႇမၼ်းပဵၼ်တႄႉယူႇႁိုဝ်။ တင်ႈတႄႇဢၼ်ႁဝ်းၵိူတ်ႇမႃးထိုင်မိူဝ်ႈလဵဝ်ၼႆႉ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆၼႆႉ ယႃႇပေႁႂ်ႈမၼ်းထဝ်ႈ ႁႂ်ႈမၼ်းၼုမ်ႇဝႆႉၵူႈၵေႃႉ ႁႂ်ႈမၼ်းႁၢင်ႈလီႁၢင်ႈငၢမ်းဝႆႉ မိူၼ်တိုၵ်ႉပဵၼ်ဝၢဝ်ႇပဵၼ်သၢဝ်ဝႆႉ။ ယႃႇပေႁႂ်ႈမၼ်းထဝ်ႈမၼ်းၵႄႇ၊ ယႃႇပေႁႂ်ႈမၼ်းမီးလွင်ႈတၢင်းၸဵပ်းတၢင်းမႆႈတၢင်းၶႆႈတၢင်းၼၢဝ်၊ ယႃႇပေႁႂ်ႈမၼ်းမီးလွင်ႈတၢင်းတၢႆ၊ ႁႂ်ႈမၼ်းၽဵင်ႇၵၼ်သဵင်ႈသဵင်ႈ မၼ်းပဵၼ်လႆႈလူး။ ၵွပ်ႈပိူဝ်ႈဝႃႈ မၼ်းပဵၼ်လႆႈၼႆလႄႈ ၸင်ႇတေဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၼၼ်ႉၼႃႇ။ မၼ်းၶၢႆႉဢွၵ်ႇၵူႈဝၼ်းလူး။ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢႃႇယုဢသၢၵ်ႈႁဝ်းၵေႃႈ ၼမ်မႃးၵူႈၵေႃႉ။ ပေႃးဢသၢၵ်ႈၼမ်မႃးယဝ်ႉၼႆၵေႃႈ တၢင်းထဝ်ႈတၢင်းၵႄႇၼၼ်ႉၵေႃႈ မႃးၸွမ်းဢႃႈ။ တၢင်းၸဵပ်းတၢင်းၶႆႈတၢင်းၼၢဝ်ၼၼ်ႉၵေႃႈ မႃးၸွမ်းဢႃႈ။ ထိုင်တီႈသုတ်းထၢႆႉမႃး ၵမ်းလိုၼ်းသုတ်းမႃးၼႆၵေႃႈ တၢင်းတၢႆၼၼ်ႉၵေႃႈ တေမႃးၸွမ်းဢႃႈ။ မၼ်းၵေႃႈပဵၼ်ၸိူင်ႉၼႆယူႇတိၵ်းတိၵ်းၵူၺ်းၼႃႇ။ ပေႃးယင်းတိုၵ်ႉတေလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆယူႇၼႆႉ မၼ်းပဵၼ်တုၵ်ႉၶတိၵ်းတိၵ်းဝႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်သင်ၼႆ မၼ်းပဵၼ်တုၵ်ႉၶသၸ်ႉၸႃႉၼႆႉ။ မၼ်းပဵၼ်တုၵ်ႉၶ တီႈဢၼ်မၼ်းမီးတႄႉဝႃႈ။ ဢၼ်ႁဝ်းလႆႈႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ပေႃးမႃးဝူၼ်ႉၸဵၼ်းၸႃးတူၺ်းလီလီၼႆႉ တုၵ်ႉၶၼႆႉ မၼ်းၼမ်လိူဝ်သေဢၼ်သုၶၼေႃႈ။ ဢၼ်ယၢပ်ႇဢၼ်ၽိုတ်ႇ ၵႃႈၸူဝ်ႈတီႈလႆႈပဵၼ်မႃး ၵူၼ်းပေႃးတၢၼ်ႇၼႆႉၵေႃႈ မၼ်းၵေႃႈလႆႈၽၢၼ်ယၢင်ႇမႃး လၢႆၸိူဝ်ႉလၢႆလွင်ႈလၢႆပိူင်။ မိူၼ်ၼင်ႇႁဝ်းတူၺ်းလူမ်းႁၢႆၸႂ်ၶဝ်ႈဢွၵ်ႇၼၼ်ႉ ပေႃးၶဝ်ႈယဝ်ႉၼႆ ယႃႇပေႁႂ်ႈမၼ်းဢွၵ်ႇတူၺ်း တေလႆႈဢမ်ႇလႆႈ။ ပေႃးဢွၵ်ႇယဝ်ႉၼႆ ယႃႇပေႁႂ်ႈမၼ်းၶဝ်ႈတူၺ်း တေလႆႈဢမ်ႇလႆႈ။ ပေႃးဝႃႈမၼ်းပွင်းယဝ်ႉ ယႃႇပေႁႂ်ႈမၼ်းဝႅပ်ႈ၊ ပေႃးမၼ်းဝႅပ်ႈယဝ်ႉ ယႃႇပေႁႂ်ႈမၼ်းပွင်း တွင်ႉႁဝ်းၼၼ်ႉ။ ယႃႇပေဝႃႈတၢင်ႇၸိူဝ်ႉတၢင်ႇလွင်ႈတိူဝ်ႉ။ ၵွပ်ႈပိူဝ်ႈဝႃႈ လွင်ႈတၢင်းၵိူတ်ႇတၢင်းထဝ်ႈတၢင်းပဵၼ်တၢင်းတၢႆၼႆႉ မၼ်းဢၢပ်ႈမိူၼ်ၼင်ႇ မၼ်းႁိုင်ဝႆႉ။ ပေႃးဢဝ်ၼႂ်းၸႂ်လိုၵ်ႉလိုၵ်ႉဝႃႈၼႆၵေႃႈ လႆႈၵေႃႈ မိူၼ်ၼင်ႇတိုၵ်ႉၼုမ်ႇယူႇတိၵ်းတိၵ်းဢႃႈ။ ဢမ်ႇယွမ်းႁပ်ႉဝႃႈထဝ်ႈ၊ မၼ်းၼပ်ႉတူဝ်ယုမ်ႇၼၼ်ႉၼႃႇ။ မၼ်းၸႂ်ႉၶၢဝ်းယၢမ်းႁိုင်လူး။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၼင်ႈတြႃးၼႆႉ မၼ်းပေႃးတူၺ်းၵေႃႈ မၼ်းၵေႃႈႁၼ်ၵမ်းလဵဝ်။ ၸွင်ႇမၼ်းပဵၼ်ၶွင်ႁဝ်းတႄႉ၊ ၸွင်ႇႁဝ်းဢုပ်ႇပိူင်ႇမၼ်းလႆႈတႄႉ။ မၼ်းၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇတူၺ်းလူး တေလႆႈဢမ်ႇလႆႈ ၵေႃႈၸၢမ်းတူၺ်း။ ပေႃးဝႃႈမၼ်းလႆႈၼႆၵေႃႈ ပွင်ႇဝႃႈမၼ်းဢုပ်ႇပိူင်ႇလႆႈၼၼ်ႉၼႃႇ။ ပေႃးဝႃႈမၼ်းၶဝ်ႈယဝ်ႉၼႆ မၼ်းဢွၵ်ႇၵေႃႈ ႁူႉဝႃႈမၼ်းတေတၢႆၵူၺ်း။ ပေႃးဢွၵ်ႇယဝ်ႉၼႆ မၼ်းၶဝ်ႈၶိုၼ်းၼႆၵေႃႈ ဝႃႈတၢႆၵူၺ်း။ ပေႃးဝႃႈမၼ်းပွင်းယဝ်ႉၼႆ မၼ်းဝႅပ်ႈၼႆၵေႃႈ တၢႆၵူၺ်း။ ပေႃးဝႅပ်ႈယဝ်ႉ မၼ်းပွင်းၶိုၼ်းၼႆၵေႃႈ တၢႆၵူၺ်း။ ၵွပ်ႈပိူဝ်ႈၼၼ်ၼႃႇ လိူဝ်သေတၢႆၼႆႉ မၼ်းဢမ်ႇမီးဢၼ်လႂ်ထႅင်ႈ တၢင်းၼႃႈၼႆႉ။ ႁဝ်းမႃးၵိူတ်ႇယဝ်ႉၵေႃႈ ႁူႉဝႃႈမၼ်းတိုၼ်းတေတၢႆဢႃႈ၊ ပေႃးတၢႆၵေႃႈ တိုၼ်းတေမီးၵိူတ်ႇတိၵ်းဢႃႈ။ ပေႃးဝႃႈယင်းတိုၵ်ႉမီးလွင်ႈတၢင်းၵိူတ်ႇတၢင်းတၢႆယူႇတိၵ်းတိၵ်းၼႆၵေႃႈ တိုၼ်းတုၵ်ႉၶယူႇတိၵ်းတိၵ်းဢႃႈ။ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းၵိူတ်ႇတၢင်းတၢႆၼႆၵေႃႈ ႁဝ်းၵေႃႈလူဝ်ႇမႃးႁႃထမ်း။ ပိူၼ်ႈႁွင်ႉဝႃႈ ပေႃးၽၢႆႇလိုဝ်ႈၽၢႆႇၶိုၼ် ၽၢႆႇမိူင်းပွတ်းဢွၵ်ႇၶူင်းၼႆႉ ပိူၼ်ႈႁွင်ႉဝႃႈထမ်း၊ ပေႃးၽၢႆႇတႆးၼႆႉ ပိူၼ်ႈႁွင်ႉဝႃႈတြႃး၊ ပေႃးၽၢႆႇမၢၼ်ႈ ႁွင်ႉဝႃႈတယႃးၼႆႉ၊ ပေႃးပႃႇလိ သမ်ႉႁွင်ႉထမ်ႇမၼႆႉ။ တီႈတႄႉမၼ်းၵေႃႈ ပဵၼ်ဢၼ်လဵဝ်ၵၼ်ၵူၺ်းၵဝ်ႇ။ ၵမ်းၼႆႉ တြႃးလႄႈသင် တယႃးလႄႈသင် ထမ်ႇမလႄႈသင် ထမ်းလႄႈသင်ၼႆႉ မၼ်းပဵၼ်ဢၼ်လႂ်၊ မၼ်းပဵၼ်ဢၼတ်ႉတၼၼ်ႉၵမ်းလဵဝ်ဢႃႈ။ တယႃးဢၼ်ဝႃႈၼၼ်ႉ ထမ်းဢၼ်ဝႃႈၼၼ်ႉ တြႃးဢၼ်ဝႃႈၼၼ်ႉ ထမ်ႇမဢၼ်ဝႃႈၼၼ်ႉ ပဵၼ်သင်၊ ပဵၼ်ဢၼတ်ႉတၼၼ်ႉ။ ၸင်ႇဝႃႈ ႁဝ်းလူဝ်ႇမႃးႁႃသင်ၼႆ ႁႃဢၼတ်ႉတ။ ႁၼ်သင်ၼႆ ႁၼ်တီႈမၼ်းပဵၼ်ဢၼတ်ႉတ။ တတ်းသင်ၼႆ တတ်းဢတ်ႉတ။ ထိုင်သင် ထိုင်ၵႂႃႇပဵၼ်တီႈၼိပ်ႉပၢၼ်ႇ။ ဢၼ်ၼႆႉႁွင်ႉဝႃႈ ႁႃႁၼ် ယဝ်ႉၵေႃႈတတ်း ယဝ်ႉၵေႃႈထိုင်။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၶႂ်ႈထိုင် တီႈၼိရေႃးထသၸ်ႉၸႃႇၼၼ်ႉၼႆႉ ဢၼ်ႁႃဝိထီးတႃႇတေႁႃမၼ်းၼၼ်ႉ ဢဝ်သင်ႁႃ၊ ဢဝ်မၵ်ႉၵသၸ်ႉၸႃႇႁႃ။ မၵ်ႉၵသၸ်ႉၸႃႇၼႆႉ မၼ်းပဵၼ်ႁဵတ်ႇသုၶ၊ သမုတယသၸ်ႉၸႃႇၼၼ်ႉ မၼ်းပဵၼ်ႁဵတ်ႇတုၵ်ႉၶ။ ဢဝ်ႁဵတ်ႇ သုၶၼၼ်ႉၼႃႇ ႁႃႁဵတ်ႇတုၵ်ႉၶ။ ဢၼ်ႁဝ်းလႆႈမႃးၵိူတ်ႇမႃးထဝ်ႈမႃးပဵၼ်မႃးတၢႆၼႆႉ ၵွပ်ႈပိူဝ်ႈသင် ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ။ ၵွပ်ႈပိူဝ်ႈသင် မၼ်းပဵၼ်ႁူဝ်ပူဝ်ႇမၼ်း၊ ၵွပ်ႈပိူဝ်ႈသင်ၼႆ မၼ်းပဵၼ်ၵဝ်ႈပဵၼ်ငဝ်ႈမၼ်း။ ပေႃးႁဝ်းႁႃႁၼ်ယဝ်ႉၼႆၵေႃႈ ႁဝ်းတေဢဝ်ဢွၵ်ႇမၼ်း။ ဢၼ်ၼႆႉ ဢၼ်ႁဝ်းလႆႈမႃး တိုဝ်းၵမ်ၽႃႇဝၼႃႇ တၢမ်ဢရိယမၵ်ႉၵ မီးဢူင်းပႅတ်ႇၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ပၺ်ႇၺႃႇ သိၼ် ယဝ်ႉၵေႃႈ သမႃႇထိ။ ဢၼ်ၼႆႉ ဢဝ်ၼႆႉႁႃ ၸင်ႇဝႃႈ ႁႂ်ႈႁဝ်းၼင်ႈလပ်းတႃယဝ်ႉၵေႃႈ တူၺ်းႁႃတူၺ်း တင်ႈတႄႇၸိၵ်ႈႁူဝ်တေႃႇပၢႆတိၼ်ၼၼ်ႉ မိူဝ်ႈမၼ်းပႆႇႁၼ်ၸဵပ်း မိူဝ်ႈပႆႇႁၼ်တုၵ်ႉၶ ၸိူဝ်းၼၼ်ႉၼႆႉၵေႃႈ ၸႂ်ႁဝ်းၼႆႉ မၼ်းၵႂႃႇၵႃႈဝႃႈၵႃႈပဵၼ်ယူႇ။ မၢင်ပွၵ်ႈၵေႃႈ မၼ်းမႃးတီႈတူဝ်၊ မၢင်ပွၵ်ႈ မၼ်းမႃးတီႈၸႂ်၊ မၢင်ပွၵ်ႈၵေႃႈ ၵႂႃႇဝူၼ်ႉလွင်ႈပိူၼ်ႈ ၸဵၼ်ႇၸႃးလွင်ႈပိူၼ်ႈ။ ဢၼ်လမ်ႇလွင်ႈ ဢၼ်တႄႉတႄႉ ဢၼ်ၸႅတ်ႈၸႅတ်ႈမၼ်းၼႆႉ ႁဝ်းလူဝ်ႇတူၺ်းတူဝ်ႁဝ်း ၸႂ်ႁဝ်းၼၼ်ႉၼႃႇ။ လူဝ်ႇတူၺ်းဢၼ်ၶွင်ၽိတ်း တၢင်းၽိတ်းၶွင်ႁဝ်းၼၼ်ႉၼႃႇ၊ ယႃႇပေၵႂႃႇတူၺ်းတၢင်းၽိတ်းပိူၼ်ႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမႃးဝူၼ်ႉတူၺ်းၶိုၼ်းတူဝ်ႁဝ်းၼႆႉၵေႃႈ မၼ်းပဵၼ်ၶွင်ႁဝ်းတႄႉလူးၼႆ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇသင်ႇမၼ်းလႆႈ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်း ဢၼ်ဝႃႈ ဢၼတ်ႉတ မၼ်းဢမ်ႇၸႂ်ႈတူဝ်ၵဝ် ဢၼ်ဝႃႈ။ ရူႇပၶၼ်ႇထႃႇ ရူႇပၶၼ်ႇထႃႇ ဢၼတ်ႉတႃႇ ၼႂ်းပႃႇလိၼႃႇ မၼ်းဢမ်ႇၸႂ်ႈတူဝ်ႁဝ်း မၼ်းပဵၼ်ဢၼတ်ႉတ။ ပေႃးဝႃႈမၼ်းဢမ်ႇၸႂ်ႈတူဝ်ႁဝ်း ပဵၼ်ဢၼတ်ႉတ မၼ်းပဵၼ်သင် ပဵၼ်ရူႇပ။ ရူႇပၼၼ်ႉပဵၼ်ႁိုဝ် ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းၶႂ်ႈပဵၼ်ၸိူင်ႉႁိုဝ်ၵေႃႈ ပဵၼ်ၵႂႃႇတိၵ်းတိၵ်း ၼႆႉႁွင်ႉပဵၼ်ရူႇပ ရူႇပၶၼ်ႇထႃႇ ဢၼတ်ႉတႃႇ။ ဢၼတ်ႉတႃႇၼႆႉ ပွင်ႇဝႃႈ မၼ်းဢုပ်ႉပိူင်ႇလႆႈ၊ မၼ်းဢမ်ႇၸၢင်ႈၵႂႃႇၸီႉသင်ႇမၼ်းလႆႈ၊ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈမႃး တီႈၼႂ်းတူဝ်ႁဝ်းၼၼ်ႉၼႆၵေႃႈ ဢေႃႈ မၼ်းဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ။ ဢၼ်ၼႆႉ လၢႆးတီႈၼိုင်ႈ။ ၵမ်းၼႆႉ သွင်မႃးၼႆႉ ယူႇယူႇ ၸႂ်တီႈမၼ်းပဵၼ်ယူႇၼၼ်ႉ ၸႂ်ၽူင်ႉၸႂ်ပိဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇၸဵၼ်းၸႃးသင် ဢမ်ႇဝူၼ်ႉသင်။ ဢၼ်မၼ်းၸဵၼ်းၸႃး လွင်ႈတၢင်းလင်ပူၼ်ႉမႃးၼၼ်ႉၼႆၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်း ၸႂ်တီႈမၼ်းပဵၼ်ယူႇ။ ပေႃးႁၼ်ၸွမ်းယဝ်ႉၼႆၵေႃႈ သမ်ႉလူဝ်ႇလႆႈသွၼ်မၼ်း။ ဢမ်ႇၸႂ်ႈဝႃႈ ႁႂ်ႈႁၼ်ယူႇလၢႆလၢႆၵူၺ်းၵေႃႈ ဢမ်ႇသွၼ်မၼ်းၵေႃႈ မိူၼ်ၵူၼ်းတႃမွတ်ႇၼႆၼင်ႇၵဝ်ႇ။ ဢေႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉၸဵၼ်းၸႃးဝူၼ်ႉတၢင်းလင်လူး၊ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ ဢမ်ႇဢဝ်ၶိုၼ်းလႆႈ။ မၼ်းမိူၼ်ၵူၼ်းတၢႆယဝ်ႉဢႃႈ ဢမ်ႇပွၵ်ႈၶိုၼ်းမႃးလႆႈယဝ်ႉ။ မၼ်းယဝ်ႉၵေႃႈယဝ်ႉၵႂႃႇယဝ်ႉ တၢင်းလင်ၼၼ်ႉ။ တၢင်းၼႃႈ တီႈဢၼ်မၼ်းယင်းပႆႇထိုင်တိူဝ်ႉၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ မိူဝ်ႈၽုၵ်ႈမႃး ပဵၼ်ႁိုဝ် ႁဝ်းဢမ်ႇႁူႉလူး၊ ႁဝ်းသမ်ႉၵႂႃႇဝူၼ်ႉလွင်ႈမိူဝ်ႈၽုၵ်ႈမိူဝ်ႈႁိုဝ်း၊ ႁဝ်းသမ်ႉၵႂႃႇဝူၼ်ႉလွင်ႈပၢတ်ႈၼႃႈ လိူၼ်ၼႃႈ ပီၼႃႈ။ တၢင်းၼႃႈၼႆႉ မၼ်းပဵၼ်ႁိုဝ် ႁဝ်းဢမ်ႇႁူႉ၊ မၼ်းတေပဵၼ်ႁိုဝ်မႃးၵေႃႈ တၢင်းၼႃႈၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းဝူၼ်ႉလွင်ႈတၢင်းၼႃႈၼၼ်ႉ မၼ်းမိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇဢႃႈ။ ထိုင်တီႈႁဝ်းမိုၼ်းတႃမႃးတႄႉၵေႃႈ မၼ်းဢမ်ႇမီးသင်တႄႉၼၼ်ႉၼႃႇ။ မိူၼ်ၵူၼ်းၼွၼ်းလပ်းလႄႈဝႃႈ။ ၵမ်းၼႆႉ တီႈဢၼ်ႁဝ်းၼင်ႈလပ်းတႃႁႃယူႇမိူဝ်ႈလဵဝ်ၼႆႉ ဢၼ်လႂ်ၵေႃႈဢမ်ႇႁၼ်၊ ဢၼ်ႁၼ်ယူႇၵေႃႈ သမ်ႉဢမ်ႇဝူၼ်ႉပဵၼ်သင်၊ မၼ်းမိူၼ်ၵူၼ်းတႃမွတ်ႇဝႃႈ။ ၼႂ်းပႃႇလိၼႆႉ ႁွင်ႉဝႃႈ ဢဝိၸ်ႉၸႃႇဝႃႈ။ ထမ်းမီးၵေႃႈ ပေႃးဢမ်ႇႁၼ်ဝႃႈ၊ ထမ်းၸႂ်ႈၵေႃႈ ပေႃးဢမ်ႇႁူႉဝႃႈ၊ ပိူၼ်ႈႁွင်ႉဝႃႈ ဢဝိၸ်ႉၸႃႇဝႃႈ။ ပေႃးၵႂၢမ်းတႆးႁွင်ႉဝႃႈ ငိူဝ်ႈ ငဝ်ႈၼၼ်ႉၼႃႇ ၵွပ်ႈပိူဝ်ႈမၼ်းဢမ်ႇႁၼ်ၼႃႇၼေႃႈ။ ၵႂၢမ်းပႃႇလိတႄႉ ႁွင်ႉဝႃႈ ဢၼၼ်ႉၼႃႇ။ ဢၼႆႉ ပွင်ႇဝႃႈ ငိူဝ်ႈ ငဝ်ႈဢႃႈ ဢမ်ႇႁၼ်ဝႃႈ။ ၵမ်းၼႆႉ တီႈဢၼ်မၼ်းပိဝ်ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ် ၵႂႃႇမိူင်းၼႆႉမိူင်းၼႃႈ ၵႂႃႇဝၢၼ်ႈၼႆႉဝၢၼ်ႈၼႃႈ ၵႂႃႇၵေႃႉၼႆႉၵေႃႉၼႃႈ။ ၵွပ်ႈပိူဝ်ႈသင်ၼႆ ၸႂ်ၼႆႉ ႁဝ်းပေႃးဢမ်ႇထိင်းလႆႈ ပေႃးဢမ်ႇသင်ႇမၼ်းလႆႈၼႆ ၵွပ်ႈပိူဝ်ႈသင်ၼေႃႈ၊ ၵွပ်ႈပိူဝ်ႈသင် ပဵၼ်သင်ၼႆ မၼ်းဢမ်ႇထိင်းလႆႈ။ ၵွပ်ႈပိူဝ်ႈဝႃႈ ၸႂ်ႁဝ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ပေႃးဝႃႈမၼ်းပဵၼ်ၶွင်ႁဝ်းၼႆ ႁဝ်းလူဝ်ႇထိင်းလႆႈလူး။ မၼ်းပဵၼ်ၶွင်ႁဝ်းၼႆႉ သမ်ႉပဵၼ်သင်၊ ပဵၼ်ဢၼတ်ႉတ။ ဢၼ်ၼၼ်ႉၼႃႇ ပဵၼ်ထမ်း၊ ဢၼ်ၼၼ်ႉၼႃႇ ပဵၼ်တြႃး၊ ဢၼ်ၼၼ်ႉၼႃႇ ပဵၼ်တြႃး၊ ဢၼ်ၼၼ်ႉၼႃႇ ပဵၼ်ထမ်ႇမ။ ဢၼ်ႁဝ်းမေႃဝၢင်းဝႃႈ ပွႆႇဝႃႈ မၼ်းဢမ်ႇၸႂ်ႈၶွင်ၵဝ်လူးၼႆ။ ပေႃးဝႃႈမၼ်းပဵၼ်မၢၵ်ႇႁူဝ်ၸႂ်ၵဝ်တႄႉၼႆ ၵဝ်လူဝ်ႇသင်ႇလႆႈ။ ႁႂ်ႈမၼ်းၵၢတ်ႇၵၢတ်ႇယဵၼ်ယဵၼ် ႁႂ်ႈမၼ်းသိူဝ်းသႃႇၸႂ်ယူႇ ၵူႈၶိင်ႇၵူႈၶၢဝ်းယၢမ်း။ ဢၼ်ႁဝ်းၸဵၼ်းၸႃးၸိူင်ႉႁိုဝ် ဝူၼ်ႉၸိူင်ႉႁိုဝ်ၵေႃႈ ႁႂ်ႈမၼ်းပေႃးတဵမ်တဵမ်ထူၼ်ႈထူၼ်ႈ။ ႁဝ်းမႃးဝူၼ်ႉတူၺ်းတူဝ်ႁဝ်း ၸႂ်ႁဝ်းတူၺ်းလူး ၸွင်ႇမၼ်းပဵၼ်လႆႈယူႇႁႃႉ။ ၶႂ်ႈႁႂ်ႈမိူၼ်ပိူၼ်ႈမိူၼ်ၸႂ်ႁဝ်းၼၼ်ႉ၊ ၶႂ်ႈႁႂ်ႈၶဝ်မိူၼ်ၸႂ်ႁဝ်းၼၼ်ႉ၊ ၶႂ်ႈႁႂ်ႈႁဝ်းမိူၼ်ၸႂ်ႁဝ်းၼၼ်ႉ၊ တေႃႈၼင်ႇတူဝ်ၵဝ်ယင်းမိူၼ်ၸႂ်ၵဝ်လူး။ ဢၼ်ၼႆႉၵေႃႈ ၸဵၼ်းၸႃးယူႇလႄႈ ဝူၼ်ႉတူၺ်းလီလီ။ ၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၸိူင်ႉၼၼ်၊ ၵွပ်ႈပိူဝ်ႈဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ မၼ်းၸင်ႇလႆႈပဵၼ်ၸိူင်ႉၼၼ်။ တႄႇဝႃႈ မၼ်းပဵၼ်ဢၼတ်ႉတ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ။ ပွင်ႇဝႃႈ ဝိၺ်ႇၺၢၼ်ႇၼၼ်ႉၼႃႇ မၼ်းပဵၼ်ဝိၺ်ႇၺၢၼ်ႇ၊ ဝိၺ်ႇၺၢၼ်ႇၼႆႉ ဢမ်ႇဝႃႈလႆႈ၊ မၼ်းပဵၼ်ဢၼတ်ႉတ၊ မၼ်းပဵၼ်ဢၼ်ႁပ်ႉႁူႉ လွၵ်းလွၵ်းလၢႆလၢႆၵူၺ်း။ ႁဝ်းၶႂ်ႈႁႂ်ႈမၼ်းပဵၼ်မဵဝ်းၼၼ်ႉမဵဝ်းၼႆႉ မၼ်းပဵၼ်လႆႈ၊ မၼ်းမီးဢၼ်ႁူႉ။ ဢၼ်ၼႆႉ ပေႃးႁဝ်းပွင်ႇယဝ်ႉၼႆၵေႃႈ ႁဝ်းၵေႃႈမေႃပွႆႇၽႃႇဝၢင်းလႆႈ။ မႃးႁူဝ်ၸႂ်ၼၼ်ႉ မၼ်းဢမ်ႇၸႂ်ႈၸႂ်ၶွင်ႁဝ်းတႄႉ။ တၢင်းၼႆႉ သၢမ်မႃးၼႆႉ မၢင်ပွၵ်ႈၵေႃႈလီ၊ မၢင်ပွၵ်ႈၵေႃႈ ႁူမ်ႁူမ်ၸူမ်းၸူမ်း ယုမ်ႉယုမ်ႉၶူဝ်ၶူဝ်၊ မၢင်ပွၵ်ႈ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ ၶီၸႂ် မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ပွၵ်ႈၼႆႉၵေႃႈ လီၵေႃႈလူလူ ၸႃႉၵေႃႈလူလူ။ ထမ်ႇမတႃႇၶွင်လူၵ်ႈလေႃးၵႃႉႁဝ်းၼႆႉ မၼ်းၸိူဝ်းဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ဢၼ်တုၵ်ႉၶၼႆႉ မၼ်းဢမ်ႇၶႂ်ႈထူပ်းၶႂ်ႈၺႃး။ မၼ်းၵေႃႈပၢႆႈတုၵ်ႉၶ ၶႂ်ႈလႆႈသုၶ။ ၵူၺ်းၵႃႈ ပၢႆႈၸိူင်ႉႁိုဝ်ၵေႃႈ မၼ်းပၢႆႈပူၼ်ႉလႆႈ၊ မၼ်းမိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းဢႃႈ၊ မၼ်းပၢႆႈပူၼ်ႉမၼ်းလႆႈ။ သမ်ႉတေလႆႈႁဵတ်းၸိူင်ႉႁိုဝ်ၼႆ တေလႆႈဢဝ် လေႃးၵုတ်ႉတရႃႇၼၼ်ႉၼႃႇ။ လေႃးၵုတ်ႉတရႃႇၼႆႉ မၼ်းယူႇၼိူဝ်လူၵ်ႈလေႃးၵႃႉ၊ မၼ်းၸွမ်းလူၵ်ႈ၊ မၼ်းသၢၼ်ၶတ်းလူၵ်ႈဢႃႈ၊ မၼ်းပိၼ်ႇၽူၼ်ဢႃႈ။ တုၵ်ႉၶတီႈမၼ်းၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ယႃႇပေၵူဝ်မၼ်းတိူဝ်ႉ။ မၼ်းမိူၼ်ၵၢင်ဝၼ်းၼၼ်ႉၼႃႇ။ ပေႃးၼႃႇလီႇ 12 မႃး 1 မူင်းမႃးၼႆႉ မၼ်းပေႃးၶႂ်ႈၵတ်းဢဝ်လူး မႆႈမႃးလွႆးလွႆး။ ၵူၺ်းၵႃႈ မၼ်းသမ်ႉတေပဵၼ်ၸိူင်ႉၼႆဝႃႈၼႆ ၵမ်းမႃးၼႆ ပေႃးဝႃႈ 3 မူင်း 4 မူင်း 5 မူင်းမႃး တႃဝၼ်းမၼ်းတူၵ်းမႃးယဝ်ႉၵေႃႈ မၼ်းမႆႈဢႃႈ။ မၼ်းမိူၼ်ၼၼ်ဢႃႈ တုၵ်ႉၶၵေႃႈ။ သုၶၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးဝႃႈပဵၼ်လႆႈတႄႉ ႁဝ်းၶႂ်ႈမၼ်းယူႇႁိုင်ႁိုင်ဢႃႈ။ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼၼ်ႉ ပေႃးဝႃႈမၼ်းၸၢင်ႈဝႅၵ်ႈလႆႈ ၸၢင်ႈၸေးလႆႈၼႆ မၼ်းယင်းၶႂ်ႈၸေးၵႂႃႇၵူႈတီႈၵူႈတၢင်းၵွၼ်ႇၼႃႇ၊ မၼ်းပဵၼ်လႆႈၼၼ်ႉၼႃႇ။ မၼ်းၵေႃႈမိူၼ်ၵၢင်ဝၼ်းဝႃႈၵဝ်ႇ၊ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇၵူၺ်းၼင်ႇၵဝ်ႇ၊ မၼ်းမၼ်ႈၵိုမ်းလႆႈတႄႉ။ ဢၼ်ၼႆႉမၼ်းပဵၼ်လၢႆးတြႃးၼၼ်ႉ။ ပေႃးဝႃႈၼႂ်းပႃႇလိႁွင်ႉဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ ၼႂ်းဝေႇတၼႃႇၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ၊ ဢမ်ႇၸႂ်ႈၶွင်ႁဝ်းတႄႉ။ မၼ်းပဵၼ်ဢၼတ်ႉတ။ ၼႆႉပွင်ႇဝႃႈ ၼမ်ႉမျၢတ်ႈမၼ်း ၼမ်ႉတွၼ်ႈၽွၼ်းလီမၼ်းၼၼ်ႉၼႃႇ ပေႃးႁဝ်းမေႃဝူၼ်ႉမေႃဝၢင်းသေၼၼ်ႉၼႃႇ ပဵၼ်ၸိူင်ႉႁိုဝ်ၼႆ ၼိုင်ႈ။ ပေႃးဝႃႈႁဝ်းႁူႉဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းယဝ်ႉၼႆ ပေႃးႁဝ်းမႃးႁဵတ်းၵၢၼ်တြႃးၼၼ်ႉၼႃႇၵေႃႈ ႁဝ်းၵေႃႈတေဢမ်ႇပေႃးႁၵ်ႉတူဝ်ႁဝ်းၵေႃႈ ၸုၼ်ႉပေႃးၸုၼ်ႉၼႆၵၼ်လႄႈ တီႈႁဝ်းပေႃးလူႇတၢၼ်း ထဝၢႆတၢၼ်း ႁႂ်ႈၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈယဝ်ႉလူး ပဵၼ်ႁိုဝ်ၵေႃႈ ၶၢဝ်းတၢင်း 2 ၼႃႇရီၼႆႉ လူႇလႆႈယူႇၵႂႃႇ ဢမ်ႇၸႂ်ႈလူႇတင်းဝၼ်းလူး။ ႁဝ်းလူႇတၢင်ႇၸိူဝ်ႉတၢင်ႇလွင်ႈၼႆႉ ႁဝ်းယင်းလူႇၶၢတ်ႇ လူႇယဝ်ႉၵေႃႈယဝ်ႉ။ ၵူၺ်းၵႃႈ ႁဝ်းလူႇၶၼ်ႇထႃႇႁဝ်းၼႆႉ လူႇ 2 ၸူဝ်ႈမူင်းၵူၺ်းလူး ဢမ်ႇပဵၼ်သင်ၵႃႈ ဝႆႉၸႂ်ယူႇၼႆ ႁဝ်းၵေႃႈတေႁတ်းၸုၼ်ႉ ႁတ်းၽႃႇ ႁတ်းဝၢင်းမႃးလႆႈ တူဝ်ႁဝ်းၼၼ်ႉ။ ၸႂ်ၵေႃႈမိူၼ်ၸိူင်ႉၼၼ်ၼင်ႇၵဝ်ႇဢႃႈ။ ပေႃးမၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇမႃးၼႆၵေႃႈ ပိူဝ်ႈမၼ်းပိုင်ႈဢိင်လိူဝ်သေ တီႈမၼ်းၸဵပ်းတီႈတူဝ်လႄႈ မၼ်းတေလႆႈသူင်ႇမႃးတီႈၸႂ်ၼၼ်ႉၼႃႇ။ မၼ်းပေႃးမၼ်းၸဵပ်းၸဵပ်း သႅပ်ႇသႅပ်ႇ မႆႈမႆႈ ၵႅၼ်ႇၵႅၼ်ႇၼႆ ၸႂ်ပေႃးၶႂ်ႈၶၢတ်ႇ ၶႂ်ႈၶၢတ်ႇပဵၼ်ၵမ်းပဵၼ်ၵမ်း။ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်လူး၊ မၼ်းၶႂ်ႈၶၢတ်ႇၵေႃႈတိူင်းမၼ်းလႄႈ မၼ်းပဵၼ်ႁိုဝ်ၵေႃႈတိူင်းမၼ်းလႄႈ မၼ်းပဵၼ်သင်ၼႆ တီႈၵဝ်ပေႃးလူႇပၼ်ၽြႃး တြႃး သင်ႇၶႃႇယဝ်ႉလူး။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ႁဝ်းၵေႃႈတေဢမ်ႇပေႃးႁၵ်ႉတူဝ်ၵူဝ်တၢႆဢႃႈ။ ၵွပ်ႈပိူဝ်ႈဝႃႈ ႁဝ်းၵိူတ်ႇမႃးၼႆႉ မၼ်းတိုၼ်းမီးတၢႆၵူၺ်း၊ လိူဝ်သေတၢႆၼႆႉ မၼ်းဢမ်ႇမီးဢၼ်လႂ်တင်းၼမ်ၼႃႇ၊ တိုၼ်းတေလႆႈတၢႆမၼ်းမႃးၼႃႇ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းမႃးႁဵတ်းၵၢၼ်တြႃးၼႆႉ တၢႆၵေႃႈတိူင်းမၼ်းၼႃႇ၊ တီႈတႄႉမၼ်းတၢႆသမ်ႉတေၵူဝ်ၵၼ်ၼႃႇ။ ပေႃးႁဝ်းဢမ်ႇႁူႉသမ်ႉဝႃႈ မႃးၼင်ႈတြႃးသမ်ႉလူဝ်ႇႁႂ်ႈၵၼ်တၢႆဝႃႈ၊ တီႈတႄႉဢမ်ႇၶႂ်ႈတၢႆၼႆ မႃးၼင်ႈလူးၼႆ သမ်ႉတေဝႃႈၸိူင်ႉၼႆထႅင်ႈဢႃႈ။ မၼ်းဢမ်ႇၸႂ်ႈၸိူင်ႉၼၼ်။ တၢႆၼႆႉ မၼ်းမီးသွင်တၢႆလူး။ ပေႃးဝႃႈၵူၼ်းႁဝ်းတၢႆၼႆၼႆႉ ၵေႃႈပဵၼ်တေႇဝဝုတ်ႉ တေႇဝရႃႉဝႃႈ ပေႃးႁဵတ်းတြႃးတၢႆၼႆႉ။ ပေႃးဝႃႈဢတ်ႉတတၢႆၼႆႉ သမ်ႉပဵၼ်ဢရိယႃႇဝႃႈ။ ၽႂ်တၢႆၵေႃႈ မၼ်းဢမ်ႇသုမ်းဝႃႈ။ ၵူၼ်းၼႆႉ မၼ်းဢမ်ႇတၢႆ၊ ဢတ်ႉတမၼ်းတေတၢႆ။ ပေႃးဢတ်ႉတတၢႆၵေႃႈ ၶႅမ်ႉဢႃႈ ဢူဝ်ႈ လီဢႃႈ။ ဢပႃႇယၽုမ်းတင်းသီႇၼၼ်ႉၵေႃႈ ပိတ်းပႅတ်ႈယဝ်ႉ။ ယွၼ်းၵႂႃႇၵေႃႈ မၼ်းၵႂႃႇဝႃႈ။ မိူင်းၽီ မိူင်းသၢင် မိူင်းၼိပ်ႉပၢၼ်ႇၼႆႉ ဢမ်ႇၶႂ်ႈလႆႈၵေႃႈလႆႈ ဢမ်ႇၶႂ်ႈၵႂႃႇၵေႃႈ ၵႃႈလႆႈၵႂႃႇ။ ပေႃးထိုင်မိူဝ်ႈႁဝ်းတၢႆမႃးၼႆႉ မီးၶုၼ်ၽီၶဝ်ဢႃႈ ပေႃးပဵၼ်သေႃးတႃႇပၼ်ႇၼႆႉ ၶုၼ်ၽီ ဢဝ်တင်ႈတႄႇ ၶုၼ်ၽီၸတုမႁႃႇရႃႇၸိၵ တႃႇဝတိင်ႇသႃႇ ၸၼ်ႉယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမိတသဝသဝတိ ၼႂ်းမိူင်းၽီႁူၵ်းၸၼ်ႉၼၼ်ႉ မိူင်းသဝၼ်ႁူၵ်းၸၼ်ႉၼၼ်ႉ ၶဝ်တေဢဝ်လေႃႉမႃးႁပ်ႉႁဝ်းဢႃႈ။ ပေႃးႁဝ်းပဵၼ်သေႃးတႃႇပၼ်ႇဢရိယႃႇၼႆႉ ႁဝ်းၶႂ်ႈၵႂႃႇၸၼ်ႉလႂ်ၵေႃႈလႆႈ။ ၽႂ်ၵေႃႈၶႂ်ႈ ၽႂ်ၵေႃႈၸူမ်းႁပ်ႉႁဝ်းဢႃႈ ၽီၶဝ်ၼၼ်ႉ။ ပေႃးႁဝ်းဢမ်ႇလႆႈသင်လႃးလႃးၼႆၼႆႉ ၶဝ်ယင်းဢမ်ႇမႃးၸမ်ႁဝ်းၵွၼ်ႇၼႃႇ၊ မၼ်းမဵၼ်ၼႃႇဝႃႈ ယူႇၸွမ်းၵူၼ်းၼႆႉ။ ၵွပ်ႈပိူဝ်ႈၽီၶဝ်ၼႆႉ ၶဝ်ဢမ်ႇၵိၼ်မိူၼ်ႁဝ်းလူး။ ၵူၼ်းႁဝ်းၼႆႉ ၵိၼ်ၸွတ်ႇၵိၼ်ၸေးၼႃႇ။ ၵူၺ်းၵႃႈ ပေႃးၵူၼ်းမီးသိၼ်မီးထမ်းၼႆ ၽီၶဝ်သမ်ႉမႃးၸမ်ၼင်ႇၵဝ်ႇဢႃႈ။ ပေႃးၵူၼ်းမီးတယႃးၼၼ်ႉ ၶဝ်ၵေႃႈယင်းႁူမ်ၸူမ်းႁပ်ႉတွၼ်ႈ ၶုၼ်ၽီမိူင်းလႂ်ၵေႃႈ ၶႂ်ႈလႆႈဝႃႈၼႆ။ ပေႃးပဵၼ်ဢရိယႃႇၼႆႉ ႁိမ်ၵၼ်ဝႃႈ ဢဝ်လေႃႉမိူင်းၽီၶဝ်မႃးပႂ်ႉႁပ်ႉၵမ်းလဵဝ်ဝႃႈ မိူဝ်ႈၸမ်ႁဝ်းၸႂ်တေၶၢတ်ႇၼၼ်ႉ ႁဝ်းၶႂ်ႈမိူဝ်းမိူင်းလႂ်ၵေႃႈမိူဝ်းဝႃႈ။ ၵူၺ်းၵႃႈ မိူင်းဢၼ်မၼ်းထွတ်ႈမျၢတ်ႈလိူဝ်ပိူၼ်ႈ ၼႂ်းမိူင်းသဝၼ်ႁူၵ်းၶူင်းၼၼ်ႉ မၼ်းပဵၼ်မိူင်းတုသိတႃႇၼႆႉ မၼ်းပဵၼ်မိူင်းၽူဝ်းထိသတ်းယူႇဝႃႈၼႃႇ။ ၼေႃႇဢလွင်းၶဝ် ပၸ်ႉၸေၵပုတ်ႉထ ဢၼ်ပိူၼ်ႈတေပဵၼ်ပၸ်ႉၸေၵပုတ်ႉထၸိူဝ်းၼၼ်ႉ ဢရိယမဵတ်ႉတႆၼၼ်ႉ ၵေႃႈယူႇတီႈမိူင်းတုသိတႃႇၼႃႇ။ ပေႃးၵူၼ်းႁူႉတြႃးၼႆႉ ၵေႃႈလႆႈၵေႃႈၶႂ်ႈမိူဝ်းၵိူတ်ႇတီႈမိူင်းတုသိတႃႇဝႃႈ။ ၵွပ်ႈပိူဝ်ႈမိူင်းတုသိတႃႇၼႆႉ မၼ်းပဵၼ်မိူင်းဢရိယႃႇၼႆႉ တဵမ်ၵႂႃႇသဵင်ႈသဵင်ႈ။ မိူင်းတီႈပဵၼ်ၼေႃႇဢလွင်း ပဵၼ်ၽူဝ်းထိသတ်းၶဝ်ၼႆႉ မီးတီႈၼၼ်ႈၼႃႇ။ ဢၼ်ပိူၼ်ႈသူးတွင်းမႃးပဵၼ်ၽြႃးၼႆႉ ဢၼ်သူးတွင်းတႃႇတေမႃးပဵၼ်ပၸ်ႉၸေၵပုတ်ႉထ ၽြႃးၸဝ်ႈလဵၵ်ႉၼၼ်ႉ မီးတီႈမိူင်းတုသိတႃႇသဵင်ႈသဵင်ႈ။ ၼမ်ႉမျၢတ်ႈ ၼမ်ႉတွၼ်းၽွၼ်းလီမၼ်းၼၼ်ႉ ပေႃးႁဝ်းႁတ်းၸုၼ်ႉႁတ်းၽႃႇႁတ်းဝၢင်း ႁဝ်းတေမိူဝ်းတီႈၼၼ်ႈၼႃႇ။ တေဢဝ်ငိုၼ်းသိုဝ်ႉဢဝ်ဢမ်ႇလႆႈ မိူင်းၽီၼၼ်ႉ။ တႄႇႁဝ်းမီးငိုၼ်းၼမ် မီးႁႆႈမီးသူၼ် မီးၼႃးၼမ် မီးလုၵ်ႈမီးလၢင်းၼမ် မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼမ်ၵႃႈႁိုဝ်ၵေႃႈ ႁဝ်းတေသိုဝ်ႉၵႂႃႇ မိူင်းသဝၼ်ၼႆၼႆႉ မၼ်းသိုဝ်ႉလႆႈ။ ပေႃးႁဝ်းႁဵတ်းၸိူင်ႉၼႆ ဢၼ်ႁဝ်းႁဵတ်းၵၢၼ်တြႃးၸိူင်ႉၼႆ ဢမ်ႇၶႂ်ႈလႆႈၵေႃႈလႆႈ ဢမ်ႇၶႂ်ႈထိုင်ၵေႃႈထိုင် ဢမ်ႇၶႂ်ႈမိူဝ်းၵေႃႈလႆႈမိူဝ်း။ ယုမ်ႇယမ်ဝႃႈ ၵေႃႈလႆႈၵေႃႈၶႂ်ႈမိူဝ်းၼင်ႇၵဝ်ႇ။ ၵူၺ်းၵႃႈ မၼ်းပဵၼ်ၽွၼ်းမၼ်းၵူၺ်းၼၼ်ႉ ႁဵတ်ႇမၼ်းၼႆႉ ႁဝ်းလူဝ်ႇႁဵတ်းဢႃႈ။ ႁဵတ်းၸိူင်ႉႁိုဝ်တေလႆႈႁွတ်ႈၸွတ်ႇထိုင်တီႈသုၶ သၼ်ႇတိသုၶ တီႈၵတ်းယဵၼ်ၼၼ်ႉ ၼင်ႇႁိုဝ်ဢၵုသူဝ်ႇ လွင်ႈတၢင်းဢၼ်ဢမ်ႇလီၼၼ်ႉ မၼ်းတေသဵင်ႈၵႂႃႇ။ ဢၼ်ၼႆႉ ႁဝ်းလူဝ်ႇၶတ်းၸႂ်ၼႃႇ။ တႃႇတေၶတ်းၸႂ်ၵၢၼ်တြႃးၼၼ်ႉ မၼ်းတေတတ်းၵၢမ်ႇႁဝ်း မၼ်းတေတတ်းၵၢမ်ႇႁဝ်း။ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇၼႆႉ မၼ်းတေတတ်းမၼ်းမႃးၼႃႇ။ လိူဝ်သေၼၼ်ႉၼႆၵေႃႈ ႁဝ်းၵေႃႈလႆႈသဝူၺ်လွင်ႈတၢင်းသုၵ်ႉ ၵုသူဝ်ႇၵၢမ်ႇၼႆႉ ပေႃးတၢင်းၼႃႈၼၼ်ႉၵေႃႈ ႁဝ်းဝႃႈ ၵွပ်ႈပိူဝ်ႈၼၼ်ၼႆ ႁႂ်ႈႁဝ်းႁတ်းၸုၼ်ႉ ယႃႇပေႁၵ်ႉတူဝ်ၵူဝ်တၢႆ။ ႁဝ်းႁဵတ်းၵၢၼ်တြႃးၼႆႉ ႁႂ်ႈႁဝ်းႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၶၼ်ႇထႃႇ ႁႂ်ႈႁဝ်းၽႃႇဝၢင်းလႆႈ။ ယႃႇပေႁၵ်ႉမၼ်းပူၼ်ႉ ယႃႇပေၸွမ်းၸႂ်မၼ်းပူၼ်ႉ။ မၼ်းပေႃႇမႃးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆၵေႃႈ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉ မၼ်းမႃးတီႈတူဝ်ၵေႃႈ ႁႂ်ႈႁဝ်းၸုၼ်ႉတူဝ်လႆႈ၊ ၸိူဝ်းတီႈမၼ်းဢမ်ႇၸႂ်ႈတူဝ်ၶွင်ႁဝ်းလူး။ မၼ်းမႃးတီႈၸႂ်ၼႆၵေႃႈ ႁႂ်ႈႁဝ်းၸုၼ်ႉၸႂ်လႆႈ။ ပေႃးဝႃႈမၼ်းမႃးတီႈၸဵပ်းၼႆၵေႃႈ ႁႂ်ႈႁဝ်းၸုၼ်ႉၸဵပ်းလႆႈ။ ဢမ်ႇမီးဢၼ်လႂ် တီႈဢၼ်ႁဝ်းတေၵႂႃႇသင်ႇမၼ်းလႆႈ။ ၵူႈၸိူဝ်ႉၵူႈလွင်ႈၼႆႉ မၼ်းၵိူတ်ႇၶိုၼ်ႈ တၢင်ႇယူႇယဝ်ႉၵေႃႈ လူႉၵႂႃႇ။ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတၢင်ႇယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉႁၢႆၵႂႃႇ။ ဢၼ်ၸႂ်ႁဝ်းၵႂႃႇ ၸႂ်တိတ်း ၸႂ်ၸပ်း ၸႂ်ပဵၼ် ၸႂ်မႆႈ ၸႂ်ၶုၵ်းၸႂ်လႆႈၵေႃႉၼႆႉ ၶုၵ်းၸႂ်လႆႈၵေႃႉၼၼ်ႉ ဝူၼ်ႉလွင်ႈတႆႇလွင်ႈၼိူဝ် ၸိူင်ႉၼၼ်ၼႆႉ မၼ်းပဵၼ်တုၵ်ႉၶသဵင်ႈသဵင်ႈၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းမီးတုၵ်ႉၶၵူၺ်းဝႃႈ တီႈဢၼ်မၼ်းၵိူတ်ႇၶိုၼ်ႈၼၼ်ႉ မီးတုၵ်ႉၶၵူၺ်း တီႈဢၼ်မၼ်းတၢင်ႇယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉႁၢႆၵႂႃႇၼၼ်ႉ။ ပေႃးႁဝ်းၵႂႃႇတိတ်းၵႂႃႇၸပ်းဢၼ်လႂ်ၵေႃႈ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်ထႅင်ႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းမႃးၼင်ႈမိူဝ်ႈလဵဝ်ၼႆႉၼႆၵေႃႈ ၼင်ႈလပ်းတႃႁႃယူႇၼၼ်ႉ ႁႂ်ႈႁၼ် ႁႂ်ႈႁၼ်သင်ၼႆ ႁႂ်ႈႁၼ်ၸဵပ်း ႁႂ်ႈႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄသၼ်ႇၼၼ်ႉၼႃႇ ႁႂ်ႈႁၼ်ၼမ်ၼမ်။ ဢၼ်ႁၼ်ယူႇၼၼ်ႉ မၼ်းပဵၼ်ရုပ်ႈဢႃႈ၊ ဢၼ်ႁူႉယူႇၼၼ်ႉ ပဵၼ်ဝိၺ်ႇၺၢၼ်ႇ၊ ဢၼ်ႁပ်ႉဢဝ်ၼၼ်ႉ ပဵၼ်ဝေႇတၼႃႇ။ မၼ်းပိုင်ႈဢိင်လိူဝ်သေ ဢၼ်ႁဝ်းၼင်ႈယူႇမိူဝ်ႈလဵဝ် မၼ်းၸင်ႇတေႁၼ်ၼႃႇ ဢၼ်ၸဵပ်းၼၼ်ႉ။ ပေႃးမၼ်းႁၼ်ၸဵပ်းမႃးယဝ်ႉ မၼ်းသူင်ႇမႃးတီႈၸႂ်ဢႃႈ၊ ဢၼ်ၸႂ်ၼႆႉ ပဵၼ်ဝိၺ်ႇၺၢၼ်ႇၼႆႉ ဢၼ်ႁပ်ႉႁူႉၸဵပ်းဢႃႈ။ ၵေႃႈၼႆ ပေႃးၸဵပ်းမႃးယဝ်ႉ ႁဝ်းၵေႃႈသမ်ႉဝူၼ်ႉဝၢင်းပဵၼ်ဢၼတ်ႉတ။ ဢၼတ်ႉတၼၼ်ႉ ပွင်ႇဝႃႈ ႁဝ်းႁပ်ႉဢဝ်ၸဵပ်း ၼႂ်းဝေႇတၼႃႇၼၼ်ႉ ပွင်ႇဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၶွင်ၸဵပ်းၼၼ်ႉ ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶၼၼ်ႉ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶၼၼ်ႉ ပဵၼ်သင်ၼႆ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၵူၼ်ႇၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ ဢၼ်ၼၼ်ႉၼႃႇ မၼ်းပဵၼ်ႁဵတ်ႇၶွင်တုၵ်ႉၶ မၼ်းပဵၼ်တူဝ်သမုတယသဵတ်ႈၸႃႇ။ သမ်ႉတေလႆႈႁဵတ်းႁိုဝ် ဢဝ်မၵ်ႉၵသဵတ်ႈၸႃႇၼၼ်ႉ ၵွၵ်းဢွၵ်ႇ။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ၸဵပ်းၼႆႉၵေႃႈ ဢမ်ႇမီး ဢမ်ႇဝႃႈလႆႈ ဢၼတ်ႉတ။ မၼ်းမႃးတီႈႁူဝ်ၵေႃႈ ဢမ်ႇၸႂ်ႈႁူဝ်ၵဝ် ဢၼတ်ႉတ။ မႃးတီႈၶႃၵေႃႈ ဢမ်ႇၸႂ်ႈၶႃၵဝ် ဢၼတ်ႉတ။ မၼ်းမႃးတီႈၵူၼ်ႇၵေႃႈ ဢမ်ႇၸႂ်ႈၵူၼ်ႇၵဝ် ဢၼတ်ႉတ။ မၼ်းမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ မၼ်းမႃးတီႈၸႂ်ၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁဵတ်းၸိူင်ႉၼႆတိၵ်းတိၵ်း။ ၼႆႉၵေႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်သင်ၼႆ ႁၼ်ၸဵပ်း သႅပ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႇ ၵတ်း ဢွၼ်ႇ ၶႅင် ၸူႉ တုမ်ႈ ၸပ်း ယၢႆႇ ၸိုမ်း ယွတ်ႇ ပဵၼ် လု ၵိူတ်ႇ လပ်းၼၼ်ႉ ဢၼ်ႁွင်ႉဝႃႈႁၼ်။ ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႇ ၵတ်း ဢွၼ်ႇ ၶႅင် ၸူႉ တုမ်ႈ ၸပ်း ယၢႆႇ ၸိုမ်း ယွတ်ႇ ၵိူတ်ႇ လပ်းၼၼ်ႉ ပဵၼ်ဢၼတ်ႉတ။ ၸဵပ်း ၸဵပ်းဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းပိၸႃႇရၼႃႇ ဝူၼ်ႉတူၺ်း လီလီယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပႆ ယႃႇပေဝႃႈၽႂ်းဝႆးပူၼ်ႉ ယႃႇပေဝႃႈထိူင်းပူၼ်ႉတီႈ တီႈဢၼ်ႁဝ်းႁၼ်ၵေႃႈလီ တီႈဢၼ်ႁဝ်းဝူၼ်ႉၼၼ်ႉ ၸဵၼ်ႇၸႃးၼၼ်ႉၵေႃႈလီ ႁႂ်ႈမၼ်းပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉၸဵၼ်ႇၸႃးတေႃႇထိုင်ၸဵပ်းၼၼ်ႉပေႃးႁၢႆ၊ ဝူၼ်ႉၸဵၼ်ႇၸႃးတေႃႇထိုင်တုၵ်ႉၶၼၼ်ႉပေႃးႁၢႆ၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းႁၢႆၵႂႃႇ။ ဢၼ်လႂ်တီႈမၼ်းၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။